မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်မၢတ်ႉၶျ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ငဝ်းလၢႆးတူဝ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇတွၼ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း သိုၵ်း SSPP ႁႄႉႁၢမ်ႈၵူၼ်းမိူင်း ဢမ်ႇပၼ်ပၢႆႈဢွၵ်ႇၼွၵ်ႈမိူင်း။ မိူဝ်ႈဝၼ်းထီႉ 26 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 10 ၶမ်ႈ ပီတႆး 2116 ၼႆႉ သိုၵ်း SSPP ၽၢႆႇဢုပ်ႉပိူင်ႇၸႄႈဝဵင်းမၢႆ 8 ဢွၵ်ႇၽိုၼ်လိၵ်ႈၸီႉသင်ႇ ႁႄႉႁၢမ်ႈဢမ်ႇပၼ်ၵူၼ်းမိူင်းပၢႆႈဢွၵ်ႇၼွၵ်ႈမိူင်းဝႃႈၼႆ။ ၼႂ်းၽိုၼ်လိၵ်ႈ SSPP ၼၼ်ႉ ပႃးဝႆႉဝႃႈ ၽႂ်တီႈလႂ်ၵေႃႈယဝ်ႉ တိုၼ်းတေဢမ်ႇမီးသုၼ်ႇလႆႈ ယၢၼ်ဢွၵ်ႇၵႂႃႇၼွၵ်ႈမိူင်းလႃးလႃး။ ၸိူဝ်းပဵၼ်ပီႈၼွင်ႉသႅင်ႇယႃႇ ၼႃႈတီႈၽႂ်မၼ်း တေလႆႈၵုမ်းထိင်းႁႂ်ႈလႆႈ။ သင်ဝႃႈပူၼ်ႉပႅၼ်ဢမ်ႇႁဵတ်းၸွမ်းၼႆၸိုင် ၸိူဝ်းပဵၼ်ပီႈၼွင်ႉဢၼ်ၵိုတ်းတၢင်းလင်လႄႈ ၸိူဝ်းၵဵဝ်ႇၶွင်ႈၼၼ်ႉ တေလႆႈၶၢမ်ႇၶင်တူဝ် ဢၶျူၵ်ႈ တီႈလုမ်းၸႄႈဝဵင်းယူႇယဝ်ႉ။ သင်ၸိူဝ်ႉဝႃႈပၢႆႈၵႂႃႇတၢင်းႁိူၼ်းၸိုင် ၶူဝ်းၶွင်ဢၼ်ၵိုတ်းဝႆႉၸိူဝ်းၼၼ်ႉ ၶွမ်ႇမတီႇဝၢၼ်ႈတေလႆႈဢဝ်သၢႆမၢႆႁႂ်ႈတႅတ်ႈတႅတ်ႈတေႃးတေႃးယဝ်ႉ လၢႆးငၢၼ်းတီႈၽၢႆႇဢုပ်ႉပိူင်ႇယဝ်ႉ တေလႆႈၸႅၵ်ႇပၼ်မုၵ်ႉၸုမ်းၼိုင်ႈၶိုင်ႈလႄႈ ၵွင်ၵၢင်ၶွမ်ႇမတီႇဝၢၼ်ႈဢိူင်ႇၼိုင်ႈၶိုင်ႈၼႆ။ ၶူဝ်းၶွင်ၼႂ်းႁိူၼ်းတင်းမူတ်းၼၼ်ႉ သင်ဝႃႈၶွမ်ႇမတီႇဝၢၼ်ႈဢမ်ႇႁူႉၸွမ်းၼႆ ၵူၼ်းၵေႃႉသိုဝ်ႉၼၼ်ႉ တေသုမ်းလၢႆတင်းမူတ်းဝႃႈၼႆ။ ၵူၼ်းမိူင်းၸိူဝ်းယူႇသၢင်ႈၵိၼ်သဝ်း ၼႂ်းၼႃႈတီႈၵုမ်းၵမ် SSPP ၼၼ်ႉ ၵွပ်ႈပိူဝ်ႈလႆႈထုၵ်ႇတၢင်းၶဝ်တဵၵ်းတဵင်ပေႉၵိၼ်သေ ယူႇယၢပ်ႇၵိၼ်းၶၢၼ်ၸႂ်တႄႉတႄႉလႄႈ ထိုင်တီႈၵူၼ်းမိူင်းၵမ်ႈၽွင်ႈ သမ်ႉပေႃးလႆႈပၢႆႈဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်း ၵေႃႈမီးတင်းၼမ်လႄႈ ၶဝ်ၸင်ႇလႆႈဢွၵ်ႇၽိုၼ်လိၵ်ႈ ႁႄႉႁၢမ်ႈၵူၼ်းဝၢၼ်ႈၵူၼ်းမိူင်းသေ လွၵ်ႇငိုတ်ႈဝႆႉၸိူင်ႉၼင်ႇၼႆၼႆ ၵူၼ်းမိူင်းၼႂ်းပိုၼ်ႉတီႈ ထတ်းသၢင်ၼႄၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ၸုမ်းသိုၵ်း SSPP တီႉၺွပ်းၶႃႈႁႅမ်တၢႆၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင်။ ၸုမ်းသိုၵ်း SSPP ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ တီႉမတ်ႉၶႃႈႁႅမ်တၢႆ လုင်းတႃႉ ဢႃႇယု 40 ပီ ဢၼ်ပဵၼ်ၵူၼ်းဝၢၼ်ႈႁူဝ်ၶူဝ် ဢိူင်ႇၼွင်ႁီး ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 1 ၶမ်ႈၼၼ်ႉ လုင်းတႃႉ ၵေႃႉပဵၼ်ၸဝ်ႈၽူဝ်ပႃႈယုၼ်ႉ တီႈယူႇဝၢၼ်ႈႁူဝ်ၶူဝ် ဢိူင်ႇၼွင်ႁီး လုၵ်ႉတီႈဝၢၼ်ႈႁူဝ်ၶူဝ်သေ ၵႂႃႇပွႆးပၢင်ၶႅၵ်ႇလၢၼ် တီႈဝၢၼ်ႈၽူၺ်ႁၢႆး ၸႄႈဝဵင်းလၢႆးၶႃႈ။ ထိုင်မႃးဝၼ်းထီႉ 18 လိူၼ်မၢတ်ႉၶျ် ပီ 2022 မိူဝ်ႈၽွင်းလုင်းတႃႉ လုၵ်ႉတီႈဝဵင်းလၢႆးၶႃႈသေ ၶိုၼ်းပွၵ်ႈမိူဝ်းဝၢၼ်ႈႁူဝ်ၶူဝ်ၼၼ်ႉ လႆႈႁၢႆၵႂႃႇတီႈႁိမ်းဝၢၼ်ႈလုၵ်း ဢိူင်ႇႁၢႆးသႅင် ၸႄႈဝဵင်းလၢႆးၶႃႈဢေႃႈ။ မိူဝ်ႈဝၼ်းၼၼ်ႉၵူၺ်းၼင်ႇၵဝ်ႇ ၵူၼ်းဝၢၼ်ႈလုၵ်းၶဝ် လႆႈငိၼ်းသဵင်ႁွင်ႉသဵင်သႅၼ်ႇယူႇ ၵူၺ်းၵႃႈဢမ်ႇမီးၽႂ်လႂ်ႁတ်းၵႂႃႇတူၺ်း။ ဝၢႆးသေၼၼ်ႉ ၵူၼ်းဝၢၼ်ႈၶဝ်လႆႈၵႂႃႇႁၼ်ၵွင်လိူတ်ႈတၢင်းတူၵ်းဝၢၼ်ႈလုၵ်းၼၼ်ႉၼႆယဝ်ႉ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ ထိုင်မႃးဝၼ်းထီႉ 26 လိူၼ်မၢတ်ႉၶျ် ပီ 2022 ၵူၼ်းဝၢၼ်ႈၽၵ်းၽုမ်း ဢိူင်ႇၼႃးမၢင်း ၸႄႈဝဵင်းလၢႆးၶႃႈၶဝ် ထူပ်းႁၼ်ၶၢပ်ႈတူဝ်ၵူၼ်းတၢႆ တီႈတႃႈၼမ်ႉၶၢႆး ၼႂ်းၼမ်ႉတဵင်းၼႆလႄႈ ပီႈၼွင်ႉလုင်းတႃႉၶဝ် လႆႈဢွၼ်ၵၼ်ၵႂႃႇတူၺ်းသေ လႆႈႁၼ်ၶၢပ်ႈတူဝ်တၢႆၼၼ်ႉ ၼဝ်ႈတူႇဝႆႉ ဢိၵ်ႇတင်းလႆႈႁၼ်သိူဝ်ႈသေႃးမိုဝ်းပေႇပိၵ်ႉ ၽူးဝႆႉၼိူဝ်ၼမ်ႉယူႇ။ ဝၢႆးသေၵူတ်ႇထတ်းတူၺ်းလီလီယဝ်ႉ လႆႈႁပ်ႉႁူႉဝႃႈ ၵူၼ်းၵေႃႉဢၼ်ထုၵ်ႇတီႉမတ်ႉၶႃႈႁႅမ်တၢႆၼၼ်ႉ ပဵၼ်လုင်းတႃႉလႄႈ ဢၼ်တွင်းလႆႈဝႃႈပဵၼ်ၶၢပ်ႈတူဝ်လုင်းတႃႉၼႆၼၼ်ႉၵေႃႈ တွင်းသိူဝ်ႈၶူဝ်းဢၼ်ၼုင်ႈဝႆႉလႄႈ ထူင်ပႃးလုင်းတႃႉပႃးဝႆႉၼၼ်ႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ ယင်းသိုပ်ႇလၢတ်ႈၼႄထႅင်ႈဝႃႈ ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင်ဝႆႉၸွမ်းၸိူဝ်းဝၢၼ်ႈပွတ်းတၢင်း ၸႄႈဝဵင်းမိူင်းၵိုင် လၢႆးၶႃႈၼႆႉ မီးၸုမ်းသိုၵ်းလေႃးလႄး ဢၼ် SSPP ဢွၼ်ႁူဝ်ဝႆႉၼၼ်ႉၵူၺ်းလႄႈ လွင်ႈၵၢၼ်တၢႆလုင်းတႃႉၼႆႉၵေႃႈ တေပဵၼ်ႁွႆးမိုဝ်းၶဝ်ၵူၺ်းၼႆယဝ်ႉ။ လုင်းတႃႉၼႆႉ ပဵၼ်ၵူၼ်းမိူင်းယူဝ်းယူဝ်း ဢၼ်ႁဵတ်းၵၢၼ်သူၼ်ႁႆႈၼႃးသေ ႁႃၵိၼ်လဵင်ႉတွင်ႉလူၺ်ႈ ထမ်ႇမႃႇၸီႇဝလႄႈ ဢမ်ႇလႆႈၵဵဝ်ႇၶွင်ႈတင်းၸုမ်းယိပ်းၵွင်ႈၵၢင်ႇ ၵွင်ႈၸုမ်းလႂ်ၼႆယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ် ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ၸုမ်းသိုၵ်းလေႃးလႄး SSPP ႁွင်ႉဢဝ်ၵူၼ်းမိူင်း တီႈၼႂ်းဢိူင်ႇၼွင်ဝူဝ်း ၸႄႈဝဵင်းလွၵ်ႉၸွၵ်ႇ ႁဵတ်းပၢင်ၵုမ်။ ၸုမ်းသိုၵ်းလေႃးလႄး ဢၼ်မီးသိုၵ်း SSPP ဢွၼ်ႁူဝ်ဝႆႉၼၼ်ႉ တဵၵ်းတဵင်ႁွင်ႉဢဝ်ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းဢိူင်ႇၼွင်ဝူဝ်း ၸႄႈဝဵင်းလွၵ်ႉၸွၵ်ႇသေယဝ်ႉ ၶွတ်ႇၽွတ်ႈၶွမ်ႇမတီႇသွင်ၸုမ်း လႄႈ ၸီႉသင်ႇႁႂ်ႈပေႃႈမႄႈၵူၼ်းမိူင်း ႁဵတ်းၸွမ်းၼင်ႇၶဝ်လၢတ်ႈဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 12 ၶမ်ႈ ပီတႆး 2116 ၼႆႉ ယၢမ်းၵၢင်ၼႂ် 9 မူင်း တေႃႇထိုင် 11 မူင်းၼၼ်ႉ ၸုမ်းသိုၵ်းလေႃးလႄး SSPP ဢထမ်ႇမ ႁွင်ႉဢဝ်ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းဢိူင်ႇၼွင်ဝူဝ်း ၸႄႈဝဵင်းလွၵ်ႉၸွၵ်ႇသေယဝ်ႉ ႁဵတ်းပၢင်ၵုမ်ၶွတ်ႇၽွတ်ႈၸုမ်းၶွမ်ႇမတီႇ ၽႄဝႆႉသွင်ၸုမ်းၼႆသေ မိူၼ်ၼင်ႇ ဝၢၼ်ႈၼွင်ဝူဝ်း၊ ဝၢၼ်ႈၼႃးၵၢတ်ႇ၊ ဝၢၼ်ႈၵုင်းတိုင်းၸိူဝ်းၼႆႉ ၶွတ်ႇၽွတ်ႈပဵၼ်ၶွမ်ႇပၼီႇၸုမ်းမၢႆၼိုင်ႈ မိူၼ်ၼင်ႇ ဝၢၼ်ႈငႄႉၸႅၼ်ႇ ဝၢၼ်ႈသၢႆးၶၢဝ် ဝၢၼ်ႈပႃႇၶႃး ၸိူဝ်းၼႆႉသမ်ႉ ၶွတ်ႇၽွတ်ႈပဵၼ်ၶွမ်ႇပၼီႇၸုမ်းသွင် ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ လွင်ႈဢၼ်ၶဝ်မႃးလၢတ်ႈတီႈၼႂ်းပၢင်ၵုမ်လႄႈ ႁႂ်ႈၵူၼ်းမိူင်းႁဵတ်းၸွမ်းၼင်ႇၶဝ်သင်ႇၼၼ်ႉ ၽူႈၶိုၼ်းၽၢႆႇၵူၼ်းမိူင်းလႄႈ သင်ႇၶၸဝ်ႈ တေမီးယူႇ 58 ၵေႃႉ။ လွင်ႈဢၼ်ဢဝ်မႃးလၢတ်ႈၼၼ်ႉ မီးယူႇလၢႆလၢႆလွင်ႈ မိူၼ်ၼင်ႇ ၼိုင်ႈ ၵဵဝ်ႇလူၺ်ႈလွင်ႈဢၼ်ၸုမ်းၶဝ်ႁွတ်ႈထိုင်ယူႇသဝ်းဝႆႉ၊ သွင် ၵဵဝ်ႇလူၺ်ႈၽၢႆႇဢုပ်ႉပိူင်ႇၼႂ်းဢိူင်ႇၸိူဝ်းၼႆႉ၊ သၢမ် ၵဵဝ်ႇလူၺ်ႈလွင်ႈဢၼ်ၶဝ်လႆႈတိုၵ်းတေႃးတပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉ။ ၶဝ်လၢတ်ႈၼႄၵူၼ်းဝၢၼ်ႈၵူၼ်းမိူင်းဝႃႈ ၶဝ်တိုၵ်းပႅတ်ႈပေႃႇလသီႇၸဝ်ႈယွတ်ႈသိုၵ်းၵူၺ်း ဝႃႈၼႆ။ သီႇ ၵဵဝ်ႇလူၺ်ႈလွင်ႈၵူၼ်းၵိၼ်ယႃႈ ၵူၼ်းၵႃႉၶၢႆယႃႈ ၵူၼ်းမိူင်းၸိူဝ်းမီးလုၵ်ႈလၢင်း ဢၼ်လႆႈၵႂႃႇႁဵတ်းသိုၵ်း ႁၢပ်ႇၵၢၼ်ဝႆႉၼႂ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼၼ်ႉ သင်ၶဝ်လၵ်ႉပၢႆႈမႃး ႁႂ်ႈပွင်ႇၶၢဝ်ႇပၼ်ၶဝ်သေ သင်ၶႂ်ႈႁဵတ်းသိုၵ်းၶိုၼ်းၼႂ်းၸုမ်း SSPP ၼႆၵေႃႈႁဵတ်းလႆႈ၊ သင်ၶႂ်ႈမိူဝ်းယူႇသဝ်းၵတ်းယဵၼ်ၸွမ်းလုၵ်ႈမေးၵေႃႈလႆႈ လၢတ်ႈၼႄၼင်ႇၼႆ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ ဢၼ်ၸုမ်းသိုၵ်းလွတ်ႈလႅဝ်း SSPP ၶဝ်ႁွင်ႉႁဵတ်းပၢင်ၵုမ်ၼၼ်ႉ ၶဝ်ယင်းလၢတ်ႈပႃးဝႃႈ သင်ႁူႉၶၢဝ်ႇငၢဝ်း တပ်ႉသိုၵ်းၸိုင်ႈတႆး RCSS/SSA ယူႇသဝ်းသေတီႈလႂ်ၵေႃႈလီ ယႃႇပေၵႂႃႇၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၶဝ်လႄႈ ႁႂ်ႈဢဝ်ၶၢဝ်ႇသူင်ႇပၼ်ၸုမ်း SSPP ၶဝ်ၸႃႉၵႂႃႇၸိူဝ်းၼႆႉၶႃႈဢေႃႈ ဝႃႈၼႆ။ လိူဝ်သေၼႆႉဢမ်ႇၵႃး ၸုမ်းသိုၵ်းလွတ်ႈလႅဝ်းလႄႈ SSPP ၶဝ်ပၢႆသင်ႇလၢတ်ႈတဵၵ်းၵႂၢမ်းၼၵ်းဝႆႉဝႃႈ သင်ၶဝ်ႁူႉႁၼ်ၵူၼ်းဢၼ်ဢဝ်ၶၢဝ်ႇသူင်ႇပၼ်ၽၢႆႇၼွၵ်ႈၼႆၸိုင် ၵူၼ်းၵေႃႉၼၼ်ႉ တၵ်းတေၺႃးတၢမ်ႇၼၵ်းၼႃဢမ်ႇႁၢင်ႉ ဝႃႈၼႆၶႃႈဢေႃႈ။ ၶဝ်ယွၼ်းဢဝ်ပႃးထႅင်ႈ သဵၼ်ႈမၢႆမုင်ႉႁေႃႁိူၼ်း ႁူဝ်ႁိူၼ်းၸႅၼ်ႇၼႂ်းဢိူင်ႇၵူႈႁိူၼ်းလႄႈ ပေႃးၶဝ်လႆႈသဵၼ်ႈမၢႆယဝ်ႉတႄႉ ၶႄႉထၢင်ႇတေၸၢင်ႈယွၼ်းပႃးၵူၼ်းၼႆလႄႈ ဢၼ်ပဵၼ်ပေႃႈမႄႈၵူၼ်းမိူင်းၼႂ်းဢိူင်ႇၼွင်ဝူဝ်းၶဝ်တႄႉ ဢွၼ်ၵၼ်ၵူဝ်ဝႆႉယူႇၶႃႈ လၢတ်ႈၼႄၼင်ႇၼႆ။ ၸူဝ်ႈၶၢဝ်းယၢမ်းဢၼ်ၸုမ်းသိုၵ်းလွတ်ႈလႅဝ်းၶဝ် လိုပ်ႈလမ်းတိုၵ်းတပ်ႉသိုၵ်းၸိုင်ႈတႆး RCSS/SSA လၢႆလၢႆပိုၼ်ႉတီႈယဝ်ႉၼႆႉ ႁၼ်ၶဝ်ႁွတ်ႈၽႅဝ်တီႈလႂ်ၵေႃႈ ဢထမ်ႇမတဵၵ်းႁွင်ႉဢဝ်ပေႃႈမႄႈၵူၼ်းမိူင်း ႁဵတ်းၸွမ်းၼင်ႇၵႂၢမ်းသင်ႇၶဝ် လွၵ်ႇငိုတ်ႈပႃးၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းၶဝ်လႆႈၵူဝ်ႁႄလႄႈ ယူႇယၢပ်ႇဝႆႉတႄႉတႄႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ငဝ်းလၢႆးၼႂ်းမိူင်းတႆး ငဝ်းလၢႆးတပ်ႉသိုၵ်းၸိုင်ႈတႆးႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom ၶႃႈဢေႃႈ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုၵ်ႉတွၼ်း ၶၢဝ်ႇငၢဝ်းတူဝ်ႈမိူင်း ငဝ်းလၢႆးသိုၵ်းသိူဝ်ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ၶေႃႈထတ်းသၢင်ၵၢၼ်မိူင်း ၶေႃႈႁဵၼ်းႁူႉၵၢၼ်မိူင်းလႄႈ ပိုၼ်ႉႁူႉပၢႆးႁၼ်ႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈ ယူႇထုပ်ႉ ႁဝ်းၶႃႈ သီလိူင်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။